သုင်ၶႃႈ မိူဝ်ႈၼႆႉၵေႃႈ တေမႃးထၢႆႇၶလိပ်ႉ ထွမ်ႇၽဵင်း ႁႂ်ႈၵေႃႈ ႁွင်ႉၽဵင်း ပႅပ်ႇ ပၼ်ၵူၼ်းတီႈယူႇႁိမ်းၵၢၼ်ႇ ႁူႉၸၵ်းၼႆႉ ႁဝ်းၵေႃႈတေမႃးထၢႆႇၶိုၼ်းမႂ်ႇၼႃႇ။ ၵေႃႈတေမႃးတူၺ်းဝႃႈ ၵူၼ်းႁိမ်းတူဝ်ႁဝ်းဢႃႈ ပေႃးႁဝ်းၵၢၼ်ၶဝ်ႈၵႂႃႇ ႁဝ်းႁွင်ႉၽဵင်းပႅပ်ႇ သူၼ်လူၵ်ႈႁဵတ်းၼႆဢႃႈ ဝႃႈပိူၼ်ႈတူၺ်းႁဝ်းမိူၼ်ႁိုဝ်ၼႃႇ ၼၼ်ႉၼႃႇ။ ယဝ်ႉၵေႃႈ တေႃႈလဵဝ်ၵေႃႈ ႁၼ်တီႈၶဝ်ၵေႃႈ တေၸွတ်ႇဢဝ် ၶဝ်ၵေႃႈတေလူင်းၵႂႃႇဢဝ် ၵႂႃႇ ၵႂႃႇၸွမ်းၶဝ် ပႆ။ ဢူဝ်း ၵွင်ႈၼႆႉ ၵေႃႈ ႁဝ်းၵေႃႈမႃးထိုင်ၵၢတ်ႇမိူင်းမႂ်ႇယဝ်ႉၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေၵႂႃႇႁိပ်းႁွပ်ႇ ယိူဝ်ႉယိူဝ်ႉ ယိူဝ်ႉယိူဝ်ႉ ၵႂႃႇ ၵႂႃႇ။ ၵေႃႈ ယဝ်ႉၵႂႃႇၼေႃႈ။ ၵိူပ်ႇ တဵမ်မႃး ၵိူပ်ႇယင်း ၵိူပ်ႇယင်း ၵိူပ်ႇၺႃးတိၼ်ၵူၼ်းတႆးၵူၺ်းမိူၼ်ၵၼ်ၼေႃႈၶႃႈ။ ပေႃးၸိူဝ်းၶလိပ်ႉမႃးၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ႁဝ်းၸွမ်းၶႃႈ။ ယဝ်ႉၵေႃႈ သျႄးဢွၵ်ႇၵႂႃႇ ပၼ်ပီႈၼွင်ႉၵူၼ်းတႆးႁဝ်းတူၺ်းၵၼ်ၶႃႈ။ မႂ်ႇသုင်ၶႃႈ။